မႂ်ႇသုင်ပီမႂ်ႇတင်းသဵင်ႈၼႆႉၶႃႈၼေႃႈ။ ၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆး ၵူႈထဝ်ႈၵူႈၼုမ်ႇၼႆႉၶႃႈၼေႃႈ၊ ၵူႈတီႈၵူႈမိူင်းၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးသင်ၼႆႉၶႃႈၼေႃႈ မႃးယွၼ်းသူးပီႈၼွင်ႉၶဝ်ၼႆႉၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်တိူဝ်းတွၼ်း ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၼင်ႇၸႂ်ၼႆႉၶႃႈၼေႃႈ။ ၼႆႉၵေႃႈ ပီမႂ်ႇယဝ်ႉၼႆႉၶႃႈၼေႃႈ။ สวัสดีปีใหม่ทุกคนนะครับ ภาษาไทยพูดไม่ค่อยชัดเท่าไหร่เนาะ สวัสดีปีใหม่ทุกคน ပီမႂ်ႇၼႆႉၵေႃႈ ႁႂ်ႈလႆႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးတင်း ၶေႃႈၵႂၢမ်းၽၢၵ်ႇထိုင်ပီမႂ်ႇလုမ်ႈၾႃႉၼႆႉၶႃႈၼေႃႈ။ ၶၢဝ်းယၢမ်းပူၼ်ႉၵႂႃႇ တူဝ်ၶၼ်ႇထႃႇ ၸရႃႇမႃးၵူႈဝၼ်းၼႆႉၶႃႈၼေႃႈ။ ဝၼ်းၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇ ၸဵပ်းၼႃႇမႃးၵူႈဝၼ်းၼႆႉၶႃႈၼေႃႈ။ ပီၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇ ၸမ်တၢႆၵႂႃႇၵူႈဝၼ်းၼႆႉၶႃႈၼေႃႈ။ လဵၵ်ႉၼုမ်ႇယိင်းၸၢႆး ၵူႈဝၼ်းငၢႆး ႁၢပ်ႇႁၢႆႉၵႅင်ႉထမ်ႇမႃႇၼႃႇ ၵႅင်ႉထမ်ႇမႃႇၼႆႉၶႃႈၼေႃႈ။ ၵူႈၶမ်ႈဝၼ်းၼႆႉ ၵႂႃႇၶၢဝ်းၵႆ ဢဝ်ထမ်းသႂ်သွၼ်းၵႂႃႇၼႆႉၶႃႈၼေႃႈ။ ၼႆႉၵေႃႈ ၶေႃႈၵႂၢမ်းၽၢၵ်ႇထိုင် ပီမႂ်ႇလုမ်ႈၾႃႉ ဝၼ်းထီႉ 1 လိူၼ် 1 2021 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈလုၵ်ႈႁဵၼ်းဝူၼ်ႉၼမ်ၼိုင်ႈ ဢဝ်မႃးၼႂ်းၽဵတ်ႉၼႆႉမႃးၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ပၢႆၵမ် ၶေႃႈလုၵ်ႈႁဵၼ်း ၶေႃႈပၢႆၵမ်လုၵ်ႈႁဵၼ်းဝူၼ်ႉၼမ်ၼႆႉၶႃႈၼေႃႈ။ ၵမ်းၼိုင်ႈသိုဝ်ႈၼိုင်ႈၵေႃႈ တေမႃး မႂ်ႇသုင်ပီမႂ်ႇ ထႅင်ႈၵမ်းၼိုင်ႈၼေႃႈ။ မႂ်ႇသုင်ပီမႂ်ႇ ႁႂ်ႈလႆႈမီး တူဝ်ၵတ်းယဵၼ် ၸႂ်ၵတ်းယဵၼ် ၵူႈယိင်းၵူႈၸၢႆး ၶိုၼ်ႈယႂ်ႇမႂ်ႇသုင် ၵူႈၶမ်ႈဝၼ်းၼႆႉ ႁႂ်ႈလီသေဢွၼ် တွၼ်းသေၵဝ်ႇၼႆႉၶႃႈၼေႃႈ။ ဝူၼ်ႉလွင်ႈလႂ် ႁႂ်ႈလႆႈပဵၼ်လွင်ႈၼၼ်ႉ၊ ႁဵတ်းၵၢၼ်သင် ႁႂ်ႈဢွင်ႇၵေႃႇသင်ၵေႃႈ ႁႂ်ႈမၢၼ်ႇ၊ ႁဵတ်းၵၢၼ်တိူဝ်းတွၼ်းၶႃႈ ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉၶႃႈၼေႃႈ။ ႁဵတ်းသင်ၵေႃႈ ႁႂ်ႈမိူၼ်ၼင်ႇၸႂ်၊ ၵေႃႇသင်ၵေႃႈ ႁႂ်ႈမိူၼ်ၼင်ႇဢူၵ်းၼင်ႇၸႂ်ၼႆႉၶႃႈၼေႃႈ။ လွင်ႈဢၼ်ပူၼ်ႉမႃး လွင်ႈဢၼ်ႁဝ်းႁဵတ်းသၢင်ႈ လွင်ႈဢၼ်ႁဝ်းႁဵတ်းၽိတ်း ၸိူဝ်းၼၼ်ႉၵေႃႈ ႁႂ်ႈမၼ်းပဵၼ်တွၼ်ႈသွၼ်ႁဝ်းၼႆႉၶႃႈၼေႃႈ။ လွင်ႈဢၼ်ႁဝ်းႁဵတ်းပူၼ်ႉမႃးၼၼ်ႉၵေႃႈ ႁႂ်ႈမၼ်းႁၢႆၵႂႃႇၼႆႉၶႃႈၼေႃႈ၊ ယႃႇဢဝ်မႃးဝူၼ်ႉၼႆႉၶႃႈၼေႃႈ။ လွင်ႈဢမ်ႇလီၵေႃႈ ႁႂ်ႈမၼ်း ႁႂ်ႈတွင်းလႆႈ ႁႂ်ႈတွင်းလွင်ႈလီလီဝႆႉၼႆႉၶႃႈၼေႃႈ။ လွင်ႈလီၼၼ်ႉၵေႃႈ ပွႆႇဝၢင်းပႅတ်ႈသေၼႆႉၶႃႈၼေႃႈ ပီႈၼွင်ႉၶဝ်။ မူၼ်ႈလၢတ်ႈလွင်ႈၸိူင်ႉၼၼ်ၼႆႉ ႁဝ်းၵေႃႈဢမ်ႇပေႃးမေႃလၢတ်ႈၼႆႉ ႁဝ်းဢမ်ႇပေႃးမေႃသွၼ်ပိူၼ်ႈ။ ၵမ်ႈပေႃးဝႃႈ လၢတ်ႈသွၼ်ပိူၼ်ႈၼႃႇၼႆႉၵေႃႈ ဢမ်ႇပေႃးမေႃၶႃႈၼႃႇ။ ၼၼ်ႉၼႃႇၶႃႈၼေႃႈ။ ၼႆႉၵေႃႈပဵၼ်ပီမႂ်ႇယဝ်ႉၼႃႇၶႃႈၼေႃႈ ပီႈၼွင်ႉၶႃႈ။ ပီမႂ်ႇယဝ်ႉ ပီမႂ်ႇယဝ်ႉၵေႃႈ ႁဝ်းၵေႃႈ ထဝ်ႈမႃးထႅင်ႈပီၼိုင်ႈၼႆႉၵေႃႈ ထဝ်ႈမႃးထႅင်ႈဝၼ်းၼိုင်ႈၼႃႇ။ ဝၼ်းၼိုင်ႈၵေႃႈ ထဝ်ႈမႃးၵမ်းဢိတ်း ၵမ်းဢိတ်း ၵမ်းဢိတ်း ၵမ်းဢိတ်းၶႃႈၼေႃႈ။ ပီမႂ်ႇယဝ်ႉၼႃႇၶႃႈၼေႃႈ။ ႁႂ်ႈၵၢမ်ႇလီၼႂ်းပီမႂ်ႇၼႃႇၶႃႈၼေႃႈ။ ပီၵဝ်ႇယႃႇႁႂ်ႈႁၢႆ ပီမႂ်ႇႁႂ်ႈၶိုတ်းၵၢပ်ႈၼႃႇၶႃႈ။ ပီၵဝ်ႇယႃႇႁႂ်ႈႁၢႆ ပီမႂ်ႇႁႂ်ႈၶိုတ်းတၼ်းၼႃႇၶႃႈၼေႃႈ။ ပီၵဝ်ႇယႃႇႁႂ်ႈႁၢႆ ပီမႂ်ႇႁႂ်ႈႁဵၼ်းႁူႉၼမ်ၼမ် ႁဵၼ်းႁူႉထႅင်ႈၼႆႉ။ ၵၢမ်ႇလီၼႂ်းပီမႂ်ႇၼႃႇၶႃႈၼေႃႈ။ ပီၵဝ်ႇပူၼ်ႉၵႂႃႇ ပီမႂ်ႇၵေႃႈ ႁွတ်ႈထိုင်မႃးယဝ်ႉၼႃႇၶႃႈ။ ၵၢမ်ႇလီၵူႈၵေႃႉၼႃႇၶႃႈၼေႃႈ။ โชคดีมีชัยในวันปีใหม่ ทุกคน ၼႆႉၼေႃႈ။ โชคดีทุกคน โชคดีมีชัยในวันปีใหม่เนอะ မႂ်ႇသုင်ပီမႂ်ႇ ၵူႈၵေႃႉတင်းသဵင်ႈၼႃႇၶႃႈၼေႃႈ။ สวัสดีปีใหม่เนาะ။